ဢၼ်ၶဝ်ႈဝၢၼ်ႇၼၼ်ႉ ပွင်ႇဝႃႈ မိူဝ်ႈၶၢဝ်းၽူၼ် မိူဝ်ႈၶဝ်ႈၶၢဝ်းၽူၼ်ၼၼ်ႉ ႁႂ်ႈသင်ၶၸဝ်ႈၶဝ် ယူႇတီႈၵဝ်ႇတီႈလဵဝ် တီႈဢေႇသုတ်းမၼ်း 3 လိူၼ်။ ဢၼ်ၼႆႉ ပေႃးႁဝ်းမႃးလဵပ်ႈႁဵၼ်းၶိုၼ်းပိုၼ်း ပုတ်ႉထၽႃႇသႃႇ မိူင်းဢိၼ်းတီးယႃးၵွၼ်ႇ ႁဝ်းၸင်ႇႁႂ်ႈပွင်ႇၸႂ် ၸင်ႇႁႂ်ႈႁူႉၼမ်ႉၼၵ်းမၼ်း။ ၵႂၢမ်းဢင်းၵိတ်ႉႁွင်ႉဝႃႈ significance ၼႃႇ ႁဝ်းၸင်ႇႁႂ်ႈႁူႉ ၼမ်လွင်ႈတီႈလႂ်။ ပၢၼ်မိူဝ်ႈလဵဝ်ၼႆႉ ႁဝ်းၸမ် မီးၵျွင်းႁေ ယူႇတီႈၵျွင်း တင်းပီတင်းပီၼႆႉ ထိုင်ၶၢဝ်းၶဝ်ႈဝႃႇၼႆႉ မၼ်းတေလႆႈပႅၵ်ႇဢီႈသင် ပႅၵ်ႇမၼ်းဝႃႈ ယႃႇပေၵႂႃႇ ယႃႇပေဢွၵ်ႇတၢင်း ယႃႇပေၵႂႃႇၼႃႈတႂ်ႈမိူဝ်းၼိူဝ် ပေႃးၵႂႃႇၼႆၵေႃႈ ယႃႇပေၵႂႃႇပူၼ်ႉ 7 ဝၼ်းၼႆ မၼ်းတေလႆႈပိူင်ႈဢၼ်ၼႆႉၵူၺ်း။ ၵူၺ်းၵႃႈ ပေႃးမႃးလဵပ်ႈႁဵၼ်းတူၺ်း ပိုၼ်းပုတ်ႉထသႃႇသၼႃႇတွၼ်ႈၸဝ်ႉ ၽွၼ်းႁႂ်ႈၸိုင် တေလႆႈႁၼ်ထိုင်ဝႃႈ တူဝ်ပုတ်ႉထၽြႃးပဵၼ်ၸဝ်ႈၵေႃႈလီ၊ လုၵ်ႈၼွင်ႉတပႄး ၸိူဝ်းပဵၼ်ၸဝ်ႈရႁၼ်းတႃႇၶဝ်ၵေႃႈလီ၊ ၸိူဝ်းပႆႇပဵၼ်ၵေႃႈလီ၊ ၶဝ်ၸင်ႇဢွၵ်ႇတၢင်းသေႇသေႇ၊ ဢွၵ်ႇတၢင်းသေႇသေႇ။ ၽိူဝ်ႇပုတ်ႉထၽြႃးပဵၼ်ၸဝ်ႈဝႃႈ ႁႂ်ႈယူႇတီႈၵဝ်ႇတီႈလဵဝ် ၶၢဝ်းၽူၼ်ၼႆႉၼႃႇ ၸင်ႇၶႂ်ႈမီးဢၼ်ၽိင်ႈထုင်းၶဝ်ႈဝႃႇ။ ၵႂၢမ်းထႆးၶဝ်ဝႃႈ ၸမ်ၽၼ်သႃႇ၊ မၢၼ်ႈၶဝ်ဝႃႈ ဝႃႇသူႇ။ ၵွပ်ႈပိူဝ်ႈသင် လူဝ်ႇလႆႈဢွၵ်ႇတၢင်းၼႆ လူဝ်ႇလႆႈၵႂႃႇႁူပ်ႉၵူၼ်းမိူင်းၼႆႉၼႃႇ။ ၽၢႆႇၼိုင်ႈၵေႃႈ ႁႂ်ႈၵႂႃႇယူႇတီႈၽိတ်ႈတီႈယဵၼ်သေလႄႈ ၵျၢင်ႉၵမ်တြႃး။ ပေႃးၵႆႉဢွၵ်ႇတၢင်းၼႆ ႁဝ်းဢမ်ႇပေႃးႁွမ်ၶူဝ်းၼမ်ဝႆႉ၊ ဢမ်ႇပေႃးဝႆႉၶူဝ်းၼမ် ဢွၵ်ႇတၢင်းၼႆ။ ပေႃးမိူၼ်ၸိူင်ႉၼင်ႇ မိူဝ်ႈႁဝ်းယူႇတီႈမိူင်းႁဝ်းၼႆႉ ၵႂႃႇယူႇမိူင်းသီႇႁူဝ်ႇၼႆႉ ၶူဝ်းႁဝ်းၼႆႉ မီးဢိတ်းၵူၺ်း၊ မၼ်းလႆႈၶၢမ်ႈမိူင်းၼႃႇ။ ပေႃးလိူဝ် 20 ၵီႇလူဝ်ႇၼႆ ပိူၼ်ႈယွၼ်းၵႃႈၶၼ်မၼ်း တီႈၶီႇႁိူဝ်းမိၼ်ၼႆႉ ပိူၼ်ႈယွၼ်းဢၼ်ၵႃႈၶၼ် ၼမ်ႉၼၵ်းဢၼ်လိူဝ်ၼႃႇ။ မိူဝ်ႈႁဝ်းတေၵႂႃႇမိူင်းသီႇႁူဝ်ႇ ပွၵ်ႈၵမ်းတၢင်းၼႆႉ ၽႂ်သေဢမ်ႇမီးငိုၼ်း ၶူဝ်းသမ်ႉလိူဝ်ၼမ် ႁဝ်းလိူဝ်တၢင်းၵိၼ်ၼႆႉၼႃႇ ႁေႃႈလဵၵ်ႉဝႃႈ ဢူဝ်ႇဝႃႇထိၼ်ႇဝႃႈ ၸိူဝ်းၼၼ်ႉၼႃႇ ႁဝ်းဢမ်ႇႁူႉတီႈပုၼ်ႉ တေမီးၸိူင်ႉႁိုဝ် ဢမ်ႇႁူႉတၵႃႇၵေႃႈ ဢမ်ႇမီး ၶူၼ်းႁူႉၸၵ်းၵေႃႈ ဢမ်ႇမီးၼႆ ပႃးၵႂႃႇၼမ်ၼႃႇ။ ႁဝ်းတီႈၵုင်းထဵပ်ႈၵႂႃႇ ၵေႃႈႁဝ်းတီႈၶူင်ႁိူဝ်းမိၼ် မိူဝ်ႈၼၼ်ႉ မၼ်းပႆႇၸႂ်ႈသုဝၼ်ႇၼၽုမ်း ပဵၼ်တွၼ်းမိူင်း ပေႃးၸင်ႇႁႂ်ႈၼမ်ၼႃႇၼႆ ၶဝ်ယွၼ်းငိုၼ်း ယွၼ်းငိုၼ်းတႃႇၼမ်ႉၼၵ်းလိူဝ်။